မႂ်ႇသုင် မႂ်ႇသုင်တင်းသဵင်ႈၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေမႃးႁဵတ်းလူဝ်ႇၵူဝ်ႇထႅင်ႈၼႆၶႃႈၼေႃႈ။ ဢွၼ်တၢင်းသုတ်း ၶဝ်ႈမႃးၼႂ်းဢႅပ်ႉၽိတ်ႉသလႅတ်ႉတူဝ်ၼႆႉၶႃႈ။ တဵၵ်းၶဝ်ႈၶႃႈၶႃႈၼေႃႈ။ ပေႃးတဵၵ်းၶဝ်ႈၶႃႈယဝ်ႉၼႆ မႃးတဵၵ်းတူဝ်ၼႆႉၶႃႈၼေႃႈ။ တေပဵၼ်ၼၼ်ၼႃႇ။ တူဝ်ၼႆႉ ႁဝ်းၽႅတ်ႈပႅတ်ႈၶႃႈၼေႃႈ။ မႃးတဵၵ်းႁၢင်ႈၵူဝ်ယႂ်ႇတူဝ်ၼႆႉၶႃႈ။ တဵၵ်းၶႃႈ တဵၵ်းဢူဝ်ႇၶေႇ ဢူဝ်ႇၶေႇ။ ပေႃးၼႆၵေႃႈ မႃးတဵၵ်းၶဝ်ႈတူဝ်ၼႆႉၶႃႈ။ တဵၵ်းၶဝ်ႈတီႈၼႆႈ တဵၵ်းၶဝ်ႈတီႈၼႆႈ။ ပေႃးယဝ်ႉၵေႃႈ မႃးတဵၵ်းတူဝ်ၼႆႉၶႃႈၼေႃႈ။ တဵၵ်းတူဝ်ၼႆႉ ပေႃးယဝ်ႉၵေႃႈ မႃးဢဝ်မူၼ်းမူၼ်းႁႂ်ႈၼႆၶႃႈၼေႃႈ။ ဢူဝ်ႇၶေႇ ပေႃးၼႆၵေႃႈ မႃးတဵၵ်းထုၵ်ႇၶႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ပေႃးတဵၵ်းထုၵ်ႇယဝ်ႉၼႆ တူဝ်ၼႆႉ ႁဝ်းမႃးတဵၵ်းတူဝ်ၼႆႉၶႃႈၼေႃႈ။ ယဝ်ႉၶႃႈ။ ဢူဝ်ႇၶေႇ တေပဵၼ်ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ၵႃႇလႃႇပဵၼ်သီလမ်ၶႃႈၼေႃႈ။ မႃးတဵၵ်းတူဝ်ၼႆႉၶႃႈ။ ပိုတ်ႇၶႃႈၼေႃႈ။ တေပဵၼ်သီလမ်ၸိူင်ႉၼႆၶႃႈၼေႃႈ။ တဵၵ်းထုၵ်ႇၶႃႈ။ တဵၵ်းထုၵ်ႇယဝ်ႉၼႆၵေႃႈ ယေႃႈလဵၵ်ႉၵႂႃႇဢိတ်းၼိုင်ႈၶႃႈၼေႃႈ။ ၸႂ်လီလီၶႃႈၼေႃႈ။ ဢူဝ်ႇၶေႇ တႃႇၼႆႉမႅၼ်ႈယဝ်ႉၶႃႈ။ ပေႃးၸိူင်ႉၼႆ မႃးတဵၵ်းတီႈၼႆႈၶႃႈၼေႃႈ။ တဵၵ်းတီႈၼႆႈ တဵၵ်းတီႈၼႆႈႁေ ပေႃးယဝ်ႉၵေႃႈ မႃးတဵၵ်းတီႈၼႆႈၶႃႈ။ ဢဝ်ႁဵတ်းၵူႈရုပ်ႈလဵဝ်ၵၼ် ဢဝ်ႁဵတ်းဢၼ်လဵဝ်ၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းမီးသွင်ဢၼ်တူၺ်းၶႃႈၼေႃႈ။ မီးသွင်ဢၼ် ဢဝ်ႁဵတ်းဢၼ်လဵဝ်ၶႃႈ။ တဵၵ်းၶိတ်ႇဝႆႉသွင်ဢၼ် ယဝ်ႉၵေႃႈ မႃးတဵၵ်းတူဝ်ၼႆႉၶႃႈၼေႃႈ။ တဵၵ်းဢူဝ်ႇၶေႇၶႃႈ။ ၼႆႉႁၢင်ႈၽၢင်ပဵၼ်ၵၼ်လဵဝ်ၵၼ်ၼေႃႈၶႃႈၼေႃႈ။ ၶိုၼ်းမႃးတဵၵ်းတူဝ်ၼႆႉၶႃႈ။ တဵၵ်းတူဝ်ၼႆႉၼႆၵေႃႈ ၵမ်းၼႆႉ မႃးတဵၵ်းႁၢင်ႈႁူဝ်ၵူၼ်းၼႆႉၶႃႈၼေႃႈ။ တဵၵ်းတူဝ်ၼႆႉၶႃႈ။ တဵၵ်းပိုတ်ႇၶႃႈ။ ဢူဝ်ႇၶေႇ တေပဵၼ်ၵႂႃႇၸိူင်ႉၼႆ။ ပေႃးပဵၼ်ၵႂႃႇၸိူင်ႉၼႆၼႆ မႃးတဵၵ်းႁၢင်ႈတူဝ်ၼိုင်ႈၼႆႉၶႃႈၼေႃႈ။ တူဝ်ၼိုင်ႈတူဝ်ၼႆႉၶႃႈ။ တဵၵ်းၶႃႈ။ ပေႃးတဵၵ်းၵေႃႈ မႃးတဵၵ်းထႅဝ်ၵၢင်ၼႆႉၶႃႈၼေႃႈ။ ထႅဝ်ၵၢင်ၼႆႉ လေႃပၼ်ၽၢႆႇတၢင်းၼႆႉသုတ်းသုတ်းၶႃႈၼေႃႈ။ ဢူဝ်ႇၶေႇ မႃးတဵၵ်းဢူဝ်ႇၶေႇၶႃႈ။ ၼႃႇ တေပဵၼ်ၵႂႃႇၸိူင်ႉၼႆ။ ပေႃးယဝ်ႉၵေႃႈ မႃးတဵၵ်းထုၵ်ႇၶႃႈၼေႃႈ။ မၼ်းမီးသၢႆလမ်လမ်ၼႂ်းၵၢင်ၼၼ်ႉၼႆ ၶိုၼ်းမႃးတဵၵ်းႁၢင်ႈႁူဝ်ၵူၼ်းၶႃႈ။ ၼႆႉမႃးလေႃပၼ်တူဝ်ၼႆႉၶႃႈၼေႃႈ။ လေႃပၼ်တူဝ်ၼႆႉၶႃႈ။ လေႃသုတ်းသုတ်းၶႃႈ။ ဢၼ်လမ်လမ် ၸွမ်းၶႅပ်ႇၸိူဝ်းၼႆႉ တေႁၢႆၶႃႈၼေႃႈ။ တဵၵ်းထုၵ်ႇၶႃႈ။ ဢူဝ်ႇၶေႇ ဢၼ်ၼႆႉယဝ်ႉၶႃႈၶႃႈၼေႃႈ။ ၵမ်းၼႆႉ ၶႃႈတေၶိုၼ်းလၢႆႈသီၶႃႈၼေႃႈ။ ၶႃႈတေႁဵတ်းဝႃႈ လိူင်သီလိူင်ၼႆႉ ႁဵတ်းၸွမ်းပိဝ်ထႅင်ႈၵမ်းၶႃႈၼႃႇၼေႃႈ။ သီလိူင်ၶႃႈၼေႃႈ။ ပေႃးယဝ်ႉၵေႃႈ တဵၵ်းတူဝ်ၼႆႉထႅင်ႈၶႃႈ။ ၵူႈၵေႃႈ ၽီဢဝ်ၶႃႈ။ ဢဝ်ၶျေႃႉလူင်းၵႂႃႇဢိတ်းၶႃႈၼေႃႈ။ ဢူဝ်ႇၶေႇ တႃႇၼႆႉမႅၼ်ႈယဝ်ႉၶႃႈၼေႃႈ။ ၼင်ႇႁိုဝ်မၼ်းတေမႅၼ်ႈၼႆ မႃးတဵၵ်းတူဝ်ၼႆႉၶႃႈၼေႃႈ။ တီႈၼႆႈၼႆႉ ၶႃႈႁဝ်းတေသႂ်ႇဢၼ်ဝႆႉမၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ လွၵ်းလၢႆးမၼ်းမိူၼ်ၵၼ်ၵူၺ်းၶႃႈၼေႃႈ။ သႂ်ႇသီမၼ်းႁေ မႄးႁႂ်ႈမၼ်းၶဝ်ႈၶဝ်ႈၵၼ်ႁေ ႁဵတ်းၼႆၵူၺ်းၶႃႈၼေႃႈ။ မၼ်းၵေႃႈဢမ်ႇလႆႈလၵ်းလႃးသင်ၶႃႈ။ ဢူဝ်ႇၶေႇ ပေႃးပဵၼ်ၸိူင်ႉၼႆၼႆၵေႃႈ ၶႅမ်ႉလႅပ်ႈၵႂႃႇၶႃႈၼေႃႈ။ ၵမ်းၼႆႉ တင်းသၢမ်ဢၼ်ၼႆႉ တေမႃးႁဵတ်းဢၼ်လဵဝ်ၵၼ်မူတ်းမူတ်းၼႆၶႃႈၼေႃႈ။ မႃးတဵၵ်းတူဝ်ၼႆႉၶႃႈ။ တဵၵ်းတူဝ်ၼႆႉ ပေႃးၶႂ်ႈၶတ်းသေႃးၵေႃႈၶတ်းၶႃႈၼေႃႈ။ ဢူဝ်ႇၶေႇၶႃႈ ၶတ်းသေႃးဝႆႉၵွၼ်ႇ။ ပေႃးတဵၵ်းတူဝ်ၼႆႉမူတ်းယဝ်ႉၼႆၵေႃႈ မႃးတဵၵ်းတူဝ်ၼႆႉၶႃႈၼေႃႈ။ တဵၵ်းတူဝ်ၼႆႉ ပေႃးယဝ်ႉၵေႃႈ မႃးၶိတ်ႇပၼ်တင်းသၢမ်ဢၼ်ၶႃႈ။ ပေႃးယဝ်ႉၵေႃႈ မႃးတဵၵ်းတူဝ်ၼႆႉၶႃႈ။ တဵၵ်းဢူဝ်ႇၶေႇၶႃႈ။ ၶိုၼ်းတဵၵ်းတူဝ်ၼႆႉဢွၵ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ မီးဢၼ်လဵဝ်ၵူၺ်းၶႃႈၼေႃႈ။ ၼႆႉပဵၼ်ဢၼ်လဵဝ်ၵၼ်မူတ်း ၵူႈရုပ်ႈလဵဝ်ၵၼ်မူတ်းယဝ်ႉၶႃႈၼေႃႈ။ ၶႂ်ႈၵေႃႈလႆႈၶႃႈ ၵမ်းၼႆႉၼေႃႈ။ ၼင်ႇႁိုဝ်မၼ်းတေဢမ်ႇလၢႆးၵႂႃႇလၢႆးမႃးၼႃႇ ၼႆ တေၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ မႃးတဵၵ်းတူဝ်ၼႆႉၶႃႈ။ ပေႃးယဝ်ႉၵေႃႈ မႃးတဵၵ်းတူဝ်ၼႆႉၶႃႈ။ တဵၵ်းထုၵ်ႇၶႃႈၼေႃႈ။ မႃးႁဵတ်းၵူႈရုပ်ႈလဵဝ်ၵၼ်ၶႃႈၼေႃႈ။ ဢၼ်ၼႆႉ ၼင်ႇႁိုဝ်မၼ်းတေၶႅၼ်ႇၶႅင်ၶႃႈၼေႃႈ။ ဢၼ်ၼႆႉ ၶႅင်လီၼႃႇၶႃႈၼေႃႈ။ မီးဝၼ်းပိူင်ႈၶႃႈၼႃႇ ပေႃးႁဵတ်းၼႆလႄႈ။ ဢူဝ်ႇၶေႇ ဢူဝ်ႇၶေႇ ပေႃးၸိူင်ႉၼႆၵေႃႈလႆႈၶႃႈၼေႃႈ။ ၵမ်းၼႆႉ ၶႃႈတေၵႂႃႇတႅမ်ႈတီႈၶႃႈ တႅမ်ႈတူဝ်ၼႆႉၶႃႈၼေႃႈ။ တဵၵ်းႁၢင်ႈ A တဵၵ်းႁၢင်ႈ A ၵေႃႈ မႃးတဵၵ်းႁၢင်ႈမၢႆလေႃးၶႃႈ။ တဵၵ်းႁၢင်ႈမၢႆလေႃး တဵၵ်းႁၢင်ႈၵမ်ၸိုမ်းတူဝ်ၼႆႉၶႃႈၼေႃႈ။ ၶႃႈတေတႅမ်ႈဝႃႈ လၢႆးၶႃႈၼႆၶႃႈၼေႃႈ။ ႁဵတ်းၼႆၶႃႈၼေႃႈ လၢႆးၶႃႈ တဵၵ်းဢူဝ်ႇၶေႇၶႃႈၼေႃႈ။ ၶႃႈတေၵႂႃႇလၢႆႈၾွၼ်ႉၶႃႈၼေႃႈ။ ၾွၼ်ႉၵေႃႈ မႃးတဵၵ်းတူဝ်ၼႆႉၶႃႈ တဵၵ်းတူဝ်ၼႆႉၶႃႈ။ ဢူဝ်ႇၶေႇ ၼႆႉ ပေႃးတဵၵ်းၸိူင်ႉၼႆၼႃႇ မႃးတဵၵ်းတူဝ်ၼႂ်းၵၢင်ၼႆႉၶႃႈၼေႃႈ။ ပိူဝ်ႈၼၼ်ၵေႃႈ မႃးတဵၵ်းတူဝ်ၼႆႉၵေႃႈလႆႈၶႃႈၼေႃႈ။ ၶႃႈတေဢဝ်ၼႂ်းၵၢင်ၼႆႉၵူၺ်းၶႃႈၼေႃႈ။ ၼႆႉ ၶႃႈတေဢဝ်ၾွၼ်ႉတူဝ်ၼႆႉၶႃႈၼေႃႈ။ ၼႆႉ ဢဝ်ၾွၼ်ႉတူဝ်ၼႆႉၶႃႈ။ 05 ၼႆႉၶႃႈၼေႃႈ။ ဢူဝ်ႇၶေႇ တေဢဝ်တူဝ်ၼႆႉၶႃႈၼေႃႈ။ တဵၵ်းဢူဝ်ႇၶေႇ။ တေပဵၼ်ၵႂႃႇၸိူင်ႉၼႆၶႃႈၼေႃႈ။ သႂ်ႇလိၵ်ႈလဵဝ်ၵၼ်ႁိုဝ်ၼႆၶႃႈၼေႃႈ။ ဢူဝ်ႇၶေႇ တွၼ်ႈၼႆႉပေႃးၶႃႈၼေႃႈ။ တူဝ်လိၵ်ႈၼၼ်ႉၼႆၵေႃႈ ၼင်ႇႁိုဝ်မၼ်းတေၵႅၼ်ႇၶႅင်ၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းပႆႇၵႅၼ်ႇၶႅင်ၶႃႈ တူဝ်လိၵ်ႈၼႆႉၶႃႈၼႃႇ။ ၼင်ႇႁိုဝ်မၼ်းတေၵႅၼ်ႇၶႅင်ၼႆ မႃးတဵၵ်းတူဝ်ၼႆႉၶႃႈ၊ တဵၵ်းတူဝ်ၼႆႉ တဵၵ်းတူဝ်ၼႆႉ တဵၵ်းဢဝ်ႁႃလၢႆးလူင်းႁႂ်ႈၼႆ မႃးတဵၵ်းထုၵ်ႇၶႃႈ။ ပေႃးယဝ်ႉၵေႃႈ မႃးတဵၵ်းတၢင်းၼိူဝ်ၼႆႉၶႃႈၼေႃႈ၊ တဵၵ်းတူဝ်ၼႆႉ။ ပေႃးယဝ်ႉၵေႃႈ မႃးတဵၵ်းတူဝ်ၼႆႉၶႃႈ၊ တဵၵ်းတူဝ်ၼႆႉၵေႃႈ တၢင်းတူဝ်လိၵ်ႈ တၢင်းၶၢဝ်ၶၢဝ်ၼႆႉၶႃႈၼေႃႈ၊ မႃးဢၼ်ႁဵတ်းလဵဝ်ၵၼ်ၶႃႈၼေႃႈ။ တဵၵ်းတူဝ်ၼႆႉၶႃႈ။ ႁဵတ်းၼႆၵေႃႈ တူဝ်လိၵ်ႈၼႆႉ ၵႅၼ်ႇၶႅင်ၶႃႈၶႃႈၼေႃႈ။ ဢူဝ်ႇၶေႇ ၼႆႉ တူဝ်လိၵ်ႈၼႆႉ ၵႅၼ်ႇၶႅင်ၶႃႈၼေႃႈ။ မၼ်းတေၵွႆငၢႆႈငၢႆႈၼၼ်ႉၶႃႈၼေႃႈ။ ၵမ်းၼႆႉ တေပဵၼ်ၵႂႃႇၸိူင်ႉၼႆၼႆၶႃႈၼေႃႈ။ ၶႃႈတေႁဵတ်းၼႃႇၶႃႈၼေႃႈ။ တေမၵ်းၵၼႃႇႁဵတ်းၼႃႇၶႃႈၼေႃႈ။ ၶိုၼ်ႈၼႆႉဢိတ်းၼိုင်ႈၶႃႈၼေႃႈ။ တူဝ်လိၵ်ႈၼႆႉ ၶႃႈတေဢဝ်မႅၼ်ႈၵၢင်ၶႃႈၼေႃႈ၊ မၼ်းတူင်ႉမႃးၼေႃႈ။ ပေႃးႁဝ်းႁဵတ်းဢၼ်ၵတိၼႆႉ ဢၼ်ပေႃးပဵၼ်ၸိူင်ႉၼႆၶႃႈၼေႃႈ။ ႁဵတ်းႁႂ်ႈမႅၼ်ႈၵၢင်ၵွၼ်ႇၶႃႈၼေႃႈ။ တဵၵ်းထုၵ်ႇ ဢူဝ်ႇၶေႇ ပေႃးၼႆၵေႃႈ မႃးၶတ်းသေႃးဝႆႉၶႃႈ။ တဵၵ်းၶဝ်ႈတီႈၼႆႈ တဵၵ်းၶဝ်ႈတီႈၼႆႈ ၼႂ်းတူဝ်လိၵ်ႈၼႆႉ ႁဝ်းတဵၵ်းၼႆႉၵေႃႈ ယႃႇပေႁႂ်ႈတူင်ႉၶႃႈၼေႃႈ။ ႁဝ်းတေတဵၵ်းႁၢင်ႈမၢၵ်ႇသေႃးဝႆႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉၵေႃႈ ၶႂ်ႈတီႉတူဝ်လိၵ်ႈၼႆႉၶႃႈၼေႃႈ။ တေလႆႈၼႆႉၵေႃႈ ၵမ်းၼႆႉ တေပဵၼ်ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ မၼ်းၵေႃႈၼႆႉမႅၼ်ႈယဝ်ႉၶႃႈၼေႃႈ။ ၵမ်းၼႆႉၵေႃႈ လၢႆးသီလႄႈၶႃႈ။ လၢႆးသီ မၼ်းၸႂ်ႈမီးတႅင်ႇႁၢင်ႈၶႃႈၼေႃႈ။ မႃးမီးၼႆၶႃႈၼေႃႈ။ မီးသီမႃးၼႆႉၼႆၶႃႈၼေႃႈ။ ဢဝ်ၶႂ်ႈမွၵ်ႈၵႃႈႁိုဝ်။ ဢူဝ်ႇၶေႇ ဢူဝ်ႇၶေႇ ၶၢဝ်းလဵဝ် တၢင်းၼႃႈယဝ်ႉၶႃႈၼေႃႈ။ တဵၵ်းထုၵ်ႇၶႃႈ ႁဵတ်းၼႆၶႃႈၼေႃႈ။ ၵမ်းၼႆႉ မႃးဢဝ်တူဝ်ၼႆႉၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ ၶၢဝ်းလဵဝ် တူဝ်သီလမ်ၼႆႉၵေႃႈၶႃႈ။ ဢူဝ်ႇၶေႇ ဢဝ်တၢင်းၼႃႈမႅၼ်ႈၼေႃႈၶႃႈ။ ၵမ်းၼႆႉ မႃးဢဝ်တူဝ်ၼႆႉၶႃႈၼေႃႈ။ ၼႆႉၵေႃႈ ဢဝ်သီလမ်ၵေႃႈၶႃႈ။ တဵၵ်းထုၵ်ႇၶႃႈ။ တဵၵ်းထုၵ်ႇႁႂ်ႈၼႃႇၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼႆၼႃႇ ၵမ်းၼႆႉ မႃးတဵၵ်းတူဝ်ၼႆႉၶႃႈ။ တဵၵ်းတူဝ်ၼႆႉၼႃႇၶႃႈ။ တဵၵ်းႁႂ်ႈၼႃႇ တဵၵ်းယဝ်ႉၵေႃႈ ဢဝ်ႁႃလၢႆးလူင်းႁႂ်ႈၼႃႇၶႃႈၼေႃႈ။ ႁႃလၢႆးလူင်းပူၼ်ႉပူၼ်ႉ တဵၵ်းထုၵ်ႇၶႃႈ။ ပေႃးယဝ်ႉၵေႃႈ တဵၵ်းတူဝ်ၼႆႉၶႃႈ။ တဵၵ်းတူဝ်ၼႆႉယဝ်ႉ မႃးႁဵတ်းၵရုပ်ႉလဵဝ်ၶႃႈၼေႃႈ။ ၼိုင်ႈ သွင် ဢၼ်ၼႆႉၶႃႈၼေႃႈ။ ၼႆႉ ၶႅမ်ႉၼႃႇၶႃႈၼေႃႈ။ ပေႃးပဵၼ်ၸိူင်ႉၼႆ ဢူဝ်ႇၶေႇၶႃႈ။ မႃးၶတ်းသေႃးၵၼ်ၶႃႈၼေႃႈ။ ၶတ်းသေႃး ၸွမ်းပိဝ် သမ်ႉၶိုၼ်းပိုတ်ႇတူဝ်လိၵ်ႈၶႃႈၼေႃႈ။ တူဝ်လိၵ်ႈၼႆႉၵေႃႈ ၶိုၼ်းမႄးၶႃႈၼေႃႈ။ ၶိုၼ်းမႄးႁဵတ်းၸိူင်ႉၼင်ႇတူဝ်ၼႆႉၼႆၶႃႈၼေႃႈ။ ပေႃးဝႃႈမၼ်းလၢႆးလၢႆးၼႆ ႁဝ်းမၼ်းတဵၵ်းၸဵင်ႇ ၶၢႆႉၵႂႃႇၶၢႆႉမႃးၵေႃႈလႆႈၶႃႈၼေႃႈ။ တေမွၵ်ႈၵႃႈႁိုဝ်ၼႆၶႃႈၼေႃႈ ပီႈၼွင်ႉၼေႃႈ။ ဢူဝ်ႇၶေႇ တၢင်းၼႆႉၼေႃႈ။ ဢူဝ်ႇၶေႇ တၢင်းၼႆႉ မႅၼ်ႈၼေႃႈၶႃႈၼေႃႈ။ ၶႃႈတေတဵၵ်းထုၵ်ႇၶႃႈ။ ဢူဝ်ႇၶေႇ တၢင်းၼႆႉ မႅၼ်ႈၼေႃႈၶႃႈၼေႃႈ။ ၵမ်းၼႆႉၵေႃႈ ၶိုၼ်းမႃးတဵၵ်းတူဝ်ၼႆႉထႅင်ႈၶႃႈၼေႃႈ။ လိူၵ်ႈဢဝ်ၸိူဝ်းၼႆႉၶႃႈၼေႃႈ။ သႂ်ႇငဝ်းဢိတ်းၶႃႈၼေႃႈ။ ဢူဝ်ႇၶေႇ ဢဝ်တၢင်းၼႆႉ မႅၼ်ႈၼေႃႈ တဵၵ်းထုၵ်ႇၶႃႈ။ ဢူဝ်ႇၶေႇ ပေႃးၸိူင်ႉၼႆၼႆ ၶႃႈတေႁဵတ်းၼႆၵွၼ်ႇၶႃႈၼေႃႈ။ မႃးတဵၵ်းတူဝ်ၼႆႉၶႃႈ။ ႁဵတ်းႁႂ်ႈမၼ်းၶႅင်ႁႅင်းၶႃႈၼေႃႈ။ ဢူဝ်ႇၶေႇ တဵၵ်းထုၵ်ႇၶႃႈ။ မႃးတဵၵ်းတူဝ်ၼႆႉ ၼႆႉၵေႃႈ မႃးႁဵတ်းတူဝ်ၼႆႉၶႃႈၼေႃႈ။ ၼႆႉ ပေႃးဝႃႈမၼ်းလၢႆးလၢႆးၼႆ မၼ်းပႆႇလႆႈၶႃႈၼေႃႈ။ တဵၵ်းႁူၼ်လင်ၶိုၼ်းၶႃႈ။ တဵၵ်းႁူၼ်လင်ၶိုၼ်း မႃးတဵၵ်းတူဝ်ၼႆႉၶႃႈၼေႃႈ။ ႁၢင်ႈပဵၼ်ၵၢင်ႇငူဝ်းငူဝ်းၼႆႉၶႃႈၼေႃႈ။ ဢမ်ႇပဵၼ်လႆႈၼႆၵေႃႈ ႁဵတ်းၼႆၵေႃႈ ဢမ်ႇပဵၼ်သင်ၶႃႈၼေႃႈ။ မႃးတဵၵ်းတူဝ်ၼႆႉႁႂ်ႈၼႃႇ တဵၵ်းႁႂ်ႈၼႃႇ ႁႂ်ႈၼႆၶႃႈၼေႃႈ မၼ်းလၢႆးလၢႆး ၼႃႇ ဢၼ်ၼၼ်ႉတိုၵ်ႉလၢႆးၶႃႈၼေႃႈ ပေႃးလၢႆးၶိုၼ်ႈႁူဝ်လင်ၶိုၼ်ႈဢွၵ်ႇႁႂ်ႈၼႆၼေႃႈ။ ဢူဝ်ႇၶေႇ ၼႆႉဢမ်ႇလၢႆးၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ ဢူဝ်ႇၶေႇ ၶႃႈတေဢဝ်မွၵ်ႈၵႃႈၼႆႉၵေႃႈၶႃႈၼေႃႈ။ ပေႃးၸိူင်ႉၼႆ ၶႃႈတေမႃးႁဵတ်းၸုမ်းလဵဝ်ၵၼ်ၶႃႈ။ တဵၵ်းၶဝ်ႈတီႈၼႆႈၶႃႈၼေႃႈ ႁဵတ်းဢၼ်လဵဝ်ၵၼ်။ မိူဝ်ႈလဵဝ်ၼႆႉ မၼ်းမီးသွင်ဢၼ်။ ဢူဝ်ႇၶေႇ တဵၵ်းတူဝ်ၼႆႉၶႃႈ။ ၼၼ်ႉၵေႃႈ ပဵၼ်ၵၢၼ်လဵဝ်ၵၼ်ၼေႃႈၶႃႈၼေႃႈ။ ၶႂ်ႈယႂ်ႇမွၵ်ႈၵႃႈႁိုဝ်ၼႆၵေႃႈ တေယႂ်ႇၸွမ်းၵၼ်ၼေႃႈၶႃႈၼေႃႈ မိူဝ်ႈလဵဝ်ၼႆႉၼေႃႈ။ ဢူဝ်ႇၶေႇ ၼႆႉယဝ်ႉၶႃႈ ၶႃႈၼေႃႈ။ ၵမ်းၼႆႉ တႃႇတေသိမ်းၶႃႈ တဵၵ်းၶဝ်ႈတီႈၼႆႈၶႃႈၼေႃႈ။ ဢၼ်ၼႆႉ ဢမ်ႇမီးသီပိုၼ်ႉလင်ၶႃႈၼေႃႈ။ ဢမ်ႇမီးပိုၼ်ႉလင်ၼႆၵေႃႈ မႃးတဵၵ်းႁၢင်ႈၵၢတ်ႉတူဝ်ၼႆႉၶႃႈ။ တဵၵ်းတၢင်းတႂ်ႈ မႃးလိူၵ်ႈတူဝ်ၼႆႉ လိူၵ်ႈတူဝ်ၼႆႉ လိူၵ်ႈႁၢင်ႈထႅဝ်တႂ်ႈ မႃးသိမ်းဝႆႉၼႆၶႃႈၼေႃႈ။ ႁႂ်ႈၼႆၶႃႈၼေႃႈ။ ၶႂ်ႈလၢႆႈသီပိုၼ်ႉလင်တၢင်ႇမဵဝ်းၼႆၵေႃႈ လႆႈမူတ်းၶႃႈၼေႃႈ ၼႆၶႃႈၼေႃႈ။ ၶႂ်ႈလၢႆႈသီဢၼ်လႂ်ၼႆၵေႃႈ လႆႈမူတ်းၶႃႈၼေႃႈ။ ၼႆၶႃႈၼေႃႈ။ ယူႇတီႈၵျိူၵ်ႈၸႂ်ၶႃႈၼေႃႈ။ ၶႃႈတေလုတ်ႇဝႆႉတူၺ်းႁႂ်ႈၼႃႇၶႃႈၼေႃႈ။ ဢူဝ်ႇၶေႇ တဵၵ်းထုၵ်ႇၶႃႈ။ ဢူဝ်ႇၶေႇ ပေႃးၸိူင်ႉၼႆ ၶႃႈတေၶွတ်ႇယွတ်ႈၵႂႃႇတီႈၼႆႈၶႃႈ။ မႂ်ႇသုင်တင်းသဵင်ႈၶႃႈ။